မႂ်ႇသုင်ၶႃႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈၶဝ် ၶႅၼ်းလႃႈ မႃးတွင်ႈတၵ်ႉပီႈၼွင်ႉၶဝ်ၶႃႈ ၼႂ်းမိူင်းတႆး 55 ၸႄႈဝဵင်း မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈၵူၼ်းၼႂ်းမိူင်းတႆး ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၽြႃး တြႃး သင်ႇၶႃႇ ရတၼႃႇမျၢတ်ႈၸဝ်ႈသၢမ်ပႃးၶႃႈ။ ၼပ်ႉယမ်ထိုင်ပႃး ၽူႈယႂ်ႇၵူၼ်းလူင်ႁဝ်းၶႃႈ တီႈပဵၼ်မီးၸႂ်မဵတ်ႉတႃႇထမ်းတြႃး တီႈပဵၼ်ၵူၼ်းလီ ၼႆၶႃႈၼေႃႈ။ မႂ်ႇသုင် ၵူႈၸဝ်ႈၵူႈၵူၼ်းၶႃႈ။ ယဝ်ႉၵေႃႈ ၶႃႈ မႂ်ႇသုင်ပႃး ပီႈၼွင်ႉၵူႈၸၢဝ်းၶိူဝ်း ဢၼ်မီးၼႂ်းမိူင်းတႆး ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 28 လိူၼ်ထူၼ်ႈ 6 ပီ 2021 ၶႃႈ ၶႅၼ်းလႃႈ မႃးတွင်ႈတၵ်ႉ ပေႃႈမႄႈၵူၼ်းၼႂ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်း ၼႆၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၼႆၶႃႈၼေႃႈ၊ မႂ်ႇသုင်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈႁၼ်ၼႂ်းၶၢဝ်ႇ ၽူႈတွႆႇႁွၵ်ႈၶဝ်လူင်းဝႆႉ ၼႆၶႃႈၼေႃႈ။ ပဵၼ်ဢၼ်မွင်ၸႂ်ၸွမ်းတႄႉတႄႉ ပီႈသၢင်ႇၶမ်းဢၢႆႈႁဝ်း ၼႆၶႃႈၼေႃႈ။ တီႈပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ႁဵတ်းၵၢၼ် တႃႇတေႁႃၵိၼ် သႂ်ႇၸႂ်လဵင်ႉတွင်ႉ သႂ်ႇလဵင်ႉၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ၼႆၶႃႈၼေႃႈ။ ၸွႆႈထႅမ် ၼႂ်းပွၵ်ႉၼႂ်းယွမ်ႇဝၢၼ်ႈၼႃး ၵူၼ်းတီႈဢၼ်မီးၼမ်ႉၵတ်ႉၼိုင်ႈၵေႃႉၵေႃႉ ဢၼ်မေႃၸွႆႈထႅမ် ၵူၼ်းႁိမ်းႁွမ်းလႄႈသင် ၼႂ်းပွၵ်ႉယွမ်ႇဝၢၼ်ႈၼႃးႁဝ်းၶႃႈလႄႈသင် ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈလႄႈသင် ၵူၼ်းၸိူင်ႉၼႆ ပဵၼ်ဢၼ်လီသေလၢႆတႄႉတႄႉ ယဝ်ႉၵေႃႈ ႁႃယၢပ်ႇတႄႉၶႃႈ။ မိုၼ်ႇၵူၼ်းႁဵင်ၵူၼ်းၼႆႉ မၼ်းတေမီးၼိုင်ႈၵူၼ်းၵူၺ်း ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈၶဝ်ၵေႃႈ လႆႈႁၼ်ၶၢဝ်ႇယဝ်ႉၼႆၵေႃႈ ၶႃႈၵေႃႈ ပဵၼ်ဢၼ်လီႁႅင်းတႄႉတႄႉ ပဵၼ်ဢၼ်မွင်ၸႂ်ၸွမ်းတႄႉတႄႉ ၼႆၶႃႈၼေႃႈ။ ဢေႃႈ ယဝ်ႉၵေႃႈ ၶႂ်ႈထၢမ်ထိုင်တီႈ သိုၵ်း SSPP ၼႆၶႃႈၼေႃႈ။ ႁဵတ်းသင်သူၸဝ်ႈၼႆႉ ပေႃးသူဢဝ်ၵူၼ်းၵႂႃႇတိၵ်းတိၵ်းၼႆ ဝႃႈလႃႈၵေႃႈ သူၼႆႉပဵၼ်ၽီမရၼၶႃႈႁႃႉ။ ပေႃးဝႃႈၵူၼ်းၵႂႃႇၸွမ်းသူၼႆႉ မၼ်းတိုၼ်းတၢႆတိၵ်းတိၵ်း တႃႇတေဝႃႈလႆႈမႃးႁၼ်ၼႃႈလုၵ်ႈၼႃႈမေးၶိုၼ်းၼႆ မၼ်းတိုၼ်းမီးၼႆၶႃႈၼေႃႈ။ ပဵၼ်သင်ၶႃႈ သူပဵၼ်ၽီမရၼလိပ်းဢဝ်ၶႃႈႁႃႉ ပေႃးၼၼ် သူၸဝ်ႈပဵၼ်ဢီႈသင်တႄႉတႄႉ ပဵၼ်သင်လႄႈ သူမႃးႁႅမ်ၶိုၼ်းတႆးႁဝ်းတိၵ်းတိၵ်း။ ပေႃးပဵၼ်ၶိူဝ်းပိူၼ်ႈၼႆ သူၵူဝ်ၼႃႇ ၶႂ်ႈႁႂ်ႈသူႁဵတ်းတီႈပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်းတႄႉ ဢမ်ႇၸႂ်ႈ။ ပေႃးပဵၼ်မၢၼ်ႈၼႆ ဢမ်ႇႁၼ်သူဢဝ်တၢႆႁႄပေႃႉ၊ ႁႂ်ႈသူႁွင်ႉၵႂႃႇမၢၼ်ႈၵေႃႈ ဢမ်ႇႁၼ်ႁႄပေႃႉ။ သူမႃးႁဵတ်းတီႈတႆးတိၵ်းတိၵ်း ပေႉၵိၼ်တႆးတိၵ်းတိၵ်း လိုမ်းၵုင်ႇမုၼ်ၽႅၼ်ႇလိၼ်တႆးတႄႉတႄႉ။ ၵူၼ်းၸိူင်ႉသူၼႆႉ ၵိၼ်ၼမ်ႉၵေႃႈ လိုမ်းၵေႃႉၶုတ်းမေႃႇ၊ ၵိၼ်ၶဝ်ႈၵေႃႈ လိုမ်းၵေႃႉၵေႃႇတႄႉၼႃႇ။ ႁဵတ်းသင်သူႁဵတ်းလႆႈၸိူင်ႉႁိုဝ်ၸိူင်ႉၼႆ။ ပဵၼ်သင်လႄႈ ပေႃးဢမ်ႇႁၵ်ႉၶိူဝ်းၸဝ်ႈၵဝ်ႇသေဢိတ်းလႃႇ။ လီမွင်ၸႂ်ၸွမ်းပီႈၼွင်ႉထုင်ႉမၢဝ်းၶဝ်တႄႉတႄႉၶႃႈၼႃႇ၊ ဝတ်ႉမူႇၸေႊ ၼမ်ႉၶမ်းၸိူဝ်းၼႆႉၶႃႈၼႃႇ။ ႁဵတ်းသင် မိူဝ်ႈၽွင်းယၢမ်းၼၼ်ႉ ပီႈၼွင်ႉႁဝ်းၶဝ် ၵၼ်ႁၼ်ထိုင်ဝႃႈ ယူႇဝႃႈ တပ်ႉသိုၵ်း SSPP ၶဝ်ၼႆႉ တေမေႃဢဝ်ႁူမ်ႇလူမ်ႈပၼ် တွၼ်ႈတႃႇတေလႆႈယူႇလီၵိၼ်ဝၢၼ် ယူႇလီလွတ်ႈၽေး ထၢင်ႇႁၢင်ႈႁဵတ်း ထၢင်ႇႁၢင်ႈသၢင်ႈ ၼႂ်းတိူဝ်ႇႁႆႈလွၵ်းၼႃး ၼႃႈၵၢၼ်တၢၼ်ငၢၼ်း ၵူႈၸိူဝ်ႉၵူႈလွင်ႈသေလႄႈ ထိုင်တီႈပေႃးလႆႈယွၼ်းႁႂ်ႈ RCSS ထွႆပၼ် မိူင်းထုင်ႉမၢဝ်း ဝတ်ႉမူႇၸေႊ ၼမ်ႉၶမ်းၼႆၶႃႈၼေႃႈ။ ယွၼ်းႁႂ်ႈၶဝ်ၸဝ်ႈထွႆပၼ်။ ၵူၺ်းၵႃႈဝႃႈ RCSS တႄႉ ပိူၼ်ႈၵေႃႈႁဵတ်းၸွမ်းၼင်ႇၵၢင်ၸႂ်ပေႃႈမႄႈၵူၼ်းမိူင်း သင်ႇၶႃႇရႁၢၼ်းၸဝ်ႈတုၵ်းယွၼ်းမႃး ႁႂ်ႈထွႆၼႆၵေႃႈ ၶဝ်ၸဝ်ႈၵေႃႈလႆႈထွႆပၼ်ၼႆၶႃႈၼေႃႈ။ ႁဵတ်းၸွမ်းၼင်ႇၵၢင်ၸႂ်ပေႃႈမႄႈၵူၼ်းမိူင်း ၶႂ်ႈလႆႈၶႂ်ႈပဵၼ်ၵူၺ်းၶႃႈ။ ပိူၼ်ႈယိပ်း ပိူၼ်ႈယွင်ႇဢႃႇၼႃႇၵွင်ႈၵၢင်ႇသေလႄႈ ႁဝ်းပေႃးလႆႈမႃးယူႇဝႆႉတီႈၼႆႈ ႁဝ်းတိုၼ်းၶၢႆႉပၼ်ၽႂ် ႁဝ်းတိုၼ်းထွႆပၼ်ၽႂ် ပိူၼ်ႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ပိူၼ်ႈဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းလႄႈ သင်ႇၶႃႇရႁၢၼ်းဝႃႈၵူၺ်းၶႃႈ ပိူၼ်ႈဢွၵ်ႇပၼ်ယဝ်ႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၵမ်းၼႆႉ သူၸဝ်ႈၵႂႃႇၵုမ်းၵမ် ပီႈၼွင်ႉၸိူဝ်ႉၶိူဝ်းတႆးႁဝ်း ၽႅၼ်ႇလိၼ်တႆးႁဝ်း ႁဵတ်းသင်လႄႈ သူသမ်ႉဢဝ်ၵူၼ်းလီ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းတီႈဢၼ်မေႃၸွႆႈထႅမ်ၵူၼ်း ၵူၼ်းဢၼ်တီႈမေႃႁၵ်ႉဝႆႉၸႂ်မဵတ်ႉတႃႇၼိူဝ်ၵူၼ်း ၸိူဝ်းၼႆႉ ႁဵတ်းသင်သူသမ်ႉၽဵဝ်ႈပႅတ်ႈတိၵ်း SSPP ၶႃႈၼေႃႈ။ ႁဵတ်းသင်ၶႃႈ ပေႃးပဵၼ်တႆးၼႆ သူၸင်းၼႃႇၶႃႈႁႃႉ။ ၼႂ်းမိူင်းၵူၼ်းၼႆႉ တႆးၼႆႉ ပဵၼ်ၽူႈၶဵၼ်လူင်သူၶႃႈႁႃႉ။ သူသမ်ႉသႂ်ႇႁဵတ်းသင်ၶႃႈလႃႇ ၸိုဝ်ႈတႆး သူဢမ်ႇလူဝ်ႇသႂ်ႇယဝ်ႉ။ သႂ်ႇၸိုဝ်ႈတပ်ႉမတေႃႇမၢၼ်ႈၵေႃႈလီဢိူဝ်ႈ တပ်ႉသိုၵ်းသူၼၼ်ႉၼႃႇ။ လီၸၢၼ်ႈလီၸင်းတႄႉတႄႉဝႃႈ မႃးႁႃဝႃႈ ပႃႇတီႇမႂ်ႇသုင်ၸိုင်ႈတႆးဝႃႈ ပႃႇတီႇမႂ်ႇသုင်တႆး ႁႅမ်တႆးၵူၺ်းယဝ်ႉ။ ၸိုဝ်ႈတပ်ႉသူၼႆႉ လူဝ်ႇသႂ်ႇပၼ်ၸိူင်ႉၼၼ်ၵူၺ်းယဝ်ႉ။ သူဢမ်ႇလူဝ်ႇၸႂ်ႉၸိုဝ်ႈတႆး ၶၢႆသရေႇၼႃႈတႆးၼႃႇ ႁဵတ်းႁႂ်ႈၵႃႈၶၼ်တႆးႁဝ်းတူၵ်းဢိူဝ်ႈ ႁဵတ်းႁႂ်ႈၸိုဝ်ႈသဵင်တႆးႁဝ်းဢမ်ႇလီၵူၺ်းဢိူဝ်ႈ။ ပေႃးသူႁဵတ်းၸိူင်ႉၼႆတိၵ်းတိၵ်း ႁႅမ်သမ်ႉမႃးႁႅမ်တႆးတိၵ်းတိၵ်းၼႆႉ မႃးၼုင်ႈၶူဝ်းတႆး ၵိၼ်ၶဝ်ႈတႆး ယူႇမိူင်းတႆး ႁႂ်ႈႁႅမ်တႆးတိၵ်းတိၵ်း လၢႆးႁဵတ်းလၢႆးသၢင်ႈသူ ၽူႈၶဵၼ်ၼႆႉ ဢမ်ႇတၢႆႁႄၵေႃႉ။ ပေႃးပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းပႃႇတီႇမႂ်ႇသုင်ၸိုင်ႈတႆး ယိုဝ်းသႂ်ႇႁိူဝ်းမိၼ်မၢၼ်ႈ ယိုဝ်းၺႃးမၢၼ်ႈၼႆ တိုၼ်းလႆႈ။ သူတိုၼ်းဢဝ်တၢႆတိၵ်းတိၵ်းဝႃႈ၊ သူဢဝ်ၵႂႃႇပၼ်ပေႃႈလူင်သူၼၼ်ႉတိၵ်းတိၵ်းဝႃႈ၊ ပေႃႈသူဢၢႆႈၼႃႈၵမ်ဢၢႆႈၼႃႈလမ်ၼၼ်ႉ မၼ်းလီတွၼ်ႈတႃႇသူၼႃႇဢိူဝ်ႈၼေႃႈ၊ လီၼႃႇဢိူဝ်ႈၼေႃႈ။ ၶိူဝ်းတႆးႁဝ်းၼႆႉတႄႉ သူမႃးဢဝ်ၵႂႃႇ ဢဝ်ၵႂႃႇ ဢဝ်ၵႂႃႇ ၵေႃႉလႂ်ၵေႃႈယဝ်ႉဢႃႈ။ ပေႃးဝႃႈပဵၼ်ၽူႈယႂ်ႇၵူၼ်းလူင် ပေႃးသူၶွင်ႉၵႂႃႇၼႆတႄႉ တိုၼ်းတၢႆတိၵ်းတိၵ်းဝႃႈ၊ မၼ်းဢမ်ႇမီးဝၼ်းတႃႇတေမႃးၶိုၼ်း ႁၼ်လုၵ်ႈႁၼ်မေးမၼ်းၶိုၼ်း။ တူၺ်းၸွမ်းငဝ်းလၢႆးသူႁဵတ်းမႃးၼႆႉ ပီယၢဝ်းၶၢဝ်းႁိုင်ၼႃႇဝႃႈ ႁဵတ်းၸိူင်ႉၼႆယူႇတိၵ်းတိၵ်း။ ပေႃးပဵၼ်ၶိူဝ်းပိူၼ်ႈၼႆႉ သူၵူဝ်ၼႃႇ ႁူဝ်သူပေႃးၶူတ်ႉဢႃႈ။ ထူၺ်ႈၸႂ်ႁႅင်းဝႆႉ သူပေႃးဢမ်ႇႁတ်းထူၺ်ႈ။ မိူဝ်ႈၼႆႉ ၶႄႇလႃႉၵေႃႈ ႁၼ်ၶၢဝ်ႇယဝ်ႉၵေႃႈ ၸႂ်ဢမ်ႇလီသေဢိတ်း မွင်ၸႂ်တႄႉတႄႉၼႆၶႃႈၼေႃႈ။ ႁႅမ်ၵူၼ်းၵျႃႉၵူၼ်းၶႅၼ်ႇ ၵူၼ်းမီးတၢင်းႁူႉလၢႆလၢႆၼႆႉ တၢင်းႁဵတ်းၶဝ်ၼႆႉ ၵူၼ်းမဵဝ်းၼႆႁႃႉ တေဢဝ်ႁဵတ်းၸဝ်ႈႁဵတ်းၶုၼ် တေဢဝ်မႃးပူၵ်းပွင်ဝၢၼ်ႈမိူင်းႁဝ်း တေလႆႈၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ မၼ်းဢမ်ႇမီးဝၼ်းမၼ်းၶႃႈ ပီႈၼွင်ႉထုင်ႉမၢဝ်းလႄႈ ပီႈၼွင်ႉမူႇၸေႊၼမ်ႉၶမ်း ပီႈၼွင်ႉမိူင်းတႆးပွတ်းႁွင်ႇ ၵူႈၵေႃႉၼႆၶႃႈၼေႃႈ။ ၶႃႈၶႂ်ႈၽၢၵ်ႇထိုင် ၵူၼ်းမဵဝ်းၼႆႉ ယႃႇပေယုမ်ႇၸႂ်ၶဝ်ၶႃႈ။ မိူၼ်ၵၼ်တင်းလဵင်ႉဝႆႉငိူၵ်ႈ လဵင်ႉဝႆႉငူးႁဝ်ႇဝႆႉၶႃႈဢေႃႈ။ ၵူၼ်းၸိူင်ႉၼႆ မိူၼ်ၵၼ်တင်းငိူၵ်ႈတင်းငူးႁဝ်ႇဝႆႉၶႃႈ။ ၵိၼ်ၶဝ်ႈၽၵ်းမိူင်းတႆးႁေ ၵိၼ်ၼမ်ႉလိၼ်ႁိၼ်ၽႃၼႂ်းမိူင်းတႆးႁေ ၶိုၼ်းႁဵတ်းၶဵၼ်တႆးယူႇတိၵ်းတိၵ်းၸိူင်ႉၼႆ ယွၼ်ႉၶဝ်လၢႆလၢႆဢေႃႈ။ ဢဝ်ၽူႈၶဵၼ်မႃးတဵမ်ဝၢၼ်ႈတဵမ်မိူင်း ပၢႆဢမ်ႇပေႃး ၵမ်းၼႆႉ ၶဝ်ၸွႆႈၽူႈၶဵၼ် ၽဵဝ်ႈၸိူဝ်ႉႁဝ်းၶိူဝ်းႁဝ်း ႁဵတ်းၼႆတိၵ်းတိၵ်း။ တေဢဝ်ဝႆႉႁဵတ်းသင်ပွင်လွင်ႈၶႃႈ ၵူၼ်းၸိူင်ႉၼႆ။ ၵူၼ်းၼႆႉ ပေႃးမၼ်းယၢမ်ႈမိူၵ်ႈ မၼ်းၵေႃႈတိုၼ်းတေမိူၵ်ႈ တေႃႇထဝ်ႈတေႃႇတၢႆမၼ်းယူႇယဝ်ႉ။ ၵူၼ်းမိူၵ်ႈၼႆႉ တႃႇႁႂ်ႈမၼ်းၶိုၼ်းမႃးပဵၼ်ၵူၼ်းသူႇတေႃႇၵွင်း ၵူၼ်းလီၶိုၼ်း မေႃမီးၸႂ်မဵတ်ႉတႃႇၵရုၼႃႇ ဢီးလူၼိူဝ်ၵူၼ်းၼၼ်ႉ မၼ်းမီးၶႃႈ ပီႈၼွင်ႉၶဝ်ၶႃႈ။ ႁၼ်ယဝ်ႉၵေႃႈ ၽိတ်းၸႂ်ၼႃႇၶႃႈ ပေႃးဝႃႈႁဵတ်းတီႈၵူၼ်းမိူင်းၼႆႉၼႆၶႃႈၼေႃႈ။ ပီႈၼွင်ႉၵူၼ်းမိူင်းၵႂႃႇယွၼ်းၶိုၼ်း လုၵ်ႈမႄႈ လုၵ်ႈလၢင်းၼၢင်းမေး ပီႈၼွင်ႉၸိူဝ်ႉၶိူဝ်းမၼ်းၸၢႆး ၵႂႃႇယွၼ်းၶိုၼ်း ၶၢပ်ႈတူဝ်တၢႆမၼ်းၸၢႆးၵူၺ်းၵေႃႈ သူသမ်ႉဝႃႈဢမ်ႇပၼ်ထႅင်ႈ၊ သူတေဢဝ်ဝႆႉသတ်းသႂ်ႇသူဢႃႈ ႁႃႉ ဢိုပ်းၼႃႇယဝ်ႉ ၵမ်းၼႆႉ သူႁွင်ႉဢူၺ်းလီ သူမႃးပဵၼ်ၽုင်ပဵၼ်ၵႄႇ သူဢမ်ႇမီးဢၼ်တေလဵင်ႉ သူတေဢဝ်ၼိူဝ်ႉတႆးၼႆႉ ၶိုၼ်းတူမ်ႈလဵင်ႉဢူၺ်းလီသူႁႃႉ၊ သူလူဝ်ႇၵိၼ်ၼိူဝ်ႉမၼ်းႁႃႉ၊ ဢိုပ်းၼႃႇယၢၵ်ႈၼႃႇ သူတေၶိုၼ်းၵိၼ်ၶိုၼ်းၼိူဝ်ႉတႆးႁႃႉ ၵမ်းၼႆႉ။ ယွၼ်ႉပိူဝ်ႈၸႂ်သူမၼ်ႈၸႂ်တႆးၼႃႇၼေႃႈ၊ ယူႇလၢႆသူႁႅမ်တႆးတိၵ်းတိၵ်း။ ဢၢႆႈသၢင်ႇသီႈၼၼ်ႉ မႃးၶဝ်ႈၼႂ်းဢွၵ်းဢေႃသူမူတ်းယဝ်ႉယဝ်ႉ။ သူယဵၼ်းပဵၼ်သၢင်ႇသီႈၵႂႃႇယဝ်ႉ။ တူၺ်းလႄႈ ၼႂ်းမိူင်းတႆးႁဝ်းၶႃႈၵေႃႈ ၸူဝ်ႈသူၵႂႃႇယူႇပွတ်းႁွင်ႇၼႆႉ ၽႂ်ဢမ်ႇလႆႈၵတ်းယဵၼ်ၸႂ်သေပွၵ်ႈ။ သူလမ်းပိုတ်းလမ်းယိုဝ်းလမ်းတိုၵ်းပိူၼ်ႈဢဝ်တိၵ်းတိၵ်း။ ၵမ်းမႃးၺွပ်းၵူၼ်းဝၢၼ်ႈၵွင်ႉဢဝ်ၵွင်ႉၵႂႃႇတၢႆတိၵ်းတိၵ်း။ ပေႃးသူႁဵတ်းလွင်ႈမိူၵ်ႈလွင်ႈႁဵတ်းၼႆတိၵ်းတိၵ်း ၽႂ်လႃႇတေၶႂ်ႈလႆႈသူ၊ ၽႂ်လႃႇတေၶႂ်ႈထွၵ်ႇၶၢမ်ႇသူ။ သူဢမ်ႇလူဝ်ႇႁဵတ်းဢဝ်ဝႃႈ၊ ၶုၼ်ၼႂ်းမိူင်းတႆးယူႇၵေႃႈ သူဢမ်ႇလူဝ်ႇယူႇဢဝ်ဝႃႈ။ ပီႈၼွင်ႉၵူၼ်းတႆးႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉၶႃႈၼေႃႈ တီႈဢၼ်ယူႇၵျႃႇပၢၼ်ႇ ဢမေႇရိၵၢၼ်ႇၸိူဝ်းၼၼ်ႉ ၶႅၼ်းတေႃႈသူၸဝ်ႈတႅမ်ႈလိၵ်ႈ ယိုၼ်ႈထိုင်ပၼ်တီႈလုမ်းၵမ်ႇၽႃႇဢိတ်းၼိုင်ႈၼႆၶႃႈၼေႃႈ။ ယွၼ်းတၢင်းၸွႆႈထႅမ်ယႂ်ႇယႂ်ႇၼမ်ၼမ် ၼႂ်းမိူင်းတႆးႁဝ်းၶႃႈ တေႃႈလဵဝ်ၼႆႉ မၼ်းပဵၼ်မိူင်းငရၢႆးလိပ်းဝႆႉယဝ်ႉၼႆၶႃႈၼေႃႈ။ ယူႇၵေႃႈဢမ်ႇလွတ်ႈၽေးယဝ်ႉၶႃႈ၊ ၵိၼ်ဝၢၼ်ၼွၼ်းဢမ်ႇလပ်းယဝ်ႉၼႆၶႃႈၼေႃႈ။ တႃႇတေႁဵတ်းသၢင်ႈၵၢၼ်ငၢၼ်း တႃႇတေလႆႈၵိၼ်ယဝ်ႉၵေႃႈ ယၢပ်ႇၽိုတ်ႇၶၼ်ၸႂ်တႄႉတႄႉၼႆၶႃႈၼေႃႈ။ ႁဝ်းၶႃႈပီႈၼွင်ႉၸွႆႈၵၼ် ၵေႃႉတီႈၵေႃႉတၢင်းၼႆၶႃႈၼေႃႈ။ ၽႂ်လၵ်းလႅမ် ၽႂ်ၵတ်ႉၽႂ်ၶႅၼ်ႇ ႁဝ်းၶႃႈယႃႇပေတူၺ်းၵၼ်ႁဵတ်းၼႆလၢႆလၢႆၵူၺ်းၼႆၶႃႈၼေႃႈ။ ယႃႇပေပၼ်ၸိူဝ်ႉၶိူဝ်းႁဝ်းၶႃႈ ပၼ်ၵူၼ်းမိူၵ်ႈၵူၼ်းလိူင်ႇမႃးႁႅမ်တၢႆႁဵတ်းၼႆတိၵ်းတိၵ်းၼႆၶႃႈၼေႃႈ။ ပေႃးဝႃႈၶႃႈႁဵတ်းၸိူင်ႉၼႆတိၵ်း ၽူႈၶဵၼ်ၼၼ်ႉ ပိူၼ်ႈတေၶဝ်ႈမႃးၼႂ်းမိူင်းႁဝ်းတိၵ်းတိၵ်း ယဝ်ႉၵေႃႈ ပိူၼ်ႈတေဢဝ်လိၵ်ႈလၢႆးပၢႆပေႇပိူၼ်ႈ ၽႃႇသႃႇပိူၼ်ႈၸိူဝ်းၼႆႉ ပိူၼ်ႈတေမႃးပူၵ်းပွင်ၼႂ်းမိူင်းတႆးႁဝ်း၊ ပိူၼ်ႈတေဢဝ်မႃးဝၢင်း တေဢဝ်မႃးတမ်းၵူႈၸိူဝ်ႉၵူႈလွင်ႈ၊ ပိူၼ်ႈတေမႃးၼိၵ်ႈၼမ်တႆးႁဝ်း၊ တႆးႁဝ်းၶႃႈတေငွၵ်ႈႁူဝ်လႆႈ။ ယႃႇပေႁႂ်ႈႁဝ်းၶႃႈလႆႈမိူၼ်ၶိူဝ်းပိဝ်ႇ ဢၼ်ဝႃႈၼၼ်ႉၼႆၶႃႈၼေႃႈ။ ၶိူဝ်းပိဝ်ႇၶဝ်ၼႆႉ ႁၢႆၵႂႃႇယွၼ်ႉပိူဝ်ႈၽႂ် ပဵၼ်ၽႂ်ဢိုၼ်ၶဝ်ၼႆၶႃႈၼေႃႈ။ ပီႈၼွင်ႉၶႃႈ ဢွၼ်ၵၼ်လဵပ်ႈႁဵၼ်းတူၺ်းၼႂ်းပိုၼ်းၼမ်ၼမ်ၼႆၶႃႈၼေႃႈ။ ႁဝ်းၶႃႈလဵၼ်ႈၽူင်း ပေႃးပဵၼ်မိူင်းႁဝ်း တေပွင်ႇၸႂ်ဝႃႈ ၽူင်းၼႆၶႃႈၼေႃႈ။ ႁဝ်းၶႃႈလဵၼ်ႈၽူင်း လဵၼ်ႈၽဵတ်ႉ လဵၼ်ႈလၢႆး လဵၼ်ႈတိၵ်ႉတွၵ်ႉ ႁဝ်းၶႃႈယႃႇပေလဵၼ်ႈဢဝ်ၼမ်ႉၵျေႃႇမၼ်းၼႃႇလၢႆၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းတူၺ်းပိုၼ်းႁဝ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ပိုၼ်းဢၼ်ဝႃႈၼႆႉ မၼ်းလမ်ႇလွင်ႈၼႃႇၶႃႈ။ တွၼ်ႈတႃႇၸိူဝ်ႉၶိူဝ်း ၼေႃႇတႅၼ်းၶိူဝ်းႁဝ်းၶႃႈ ဝၼ်းတႃႇမိူဝ်းၼႃႈ ႁဝ်းၶႃႈလူဝ်ႇလႆႈႁႃပိုၼ်း သိုပ်ႇပိုၼ်ၽႄႈ လၢတ်ႈၼႄၶဝ် ႁႂ်ႈပေႃးပွင်ႇၸႂ်လႅင်းၸႂ်ၼႆၶႃႈဢေႃႈ။ ၼင်ႇႁိုဝ်လုၵ်ႈမေးတႆးႁဝ်းၶႃႈၼႆႉ ႁႂ်ႈမၼ်းပေႃးပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းလၵ်းၵူၼ်းလႅမ် ဢၼ်ဝႃႈၼၼ်ႉ ႁဝ်းၶႃႈပီႈၼွင်ႉ တီႈဢၼ်ပဵၼ်ၵူၼ်းၵေႃႉယႂ်ႇလႄႈသင်ၼႆၶႃႈၼေႃႈ၊ ပေႃႈၽႃႉမႄႈမိူင်းႁဝ်းၶႃႈ ၵူႈၵေႃႉၵူႈၵူၼ်း၊ ပေႃႈမႄႈၵူၼ်း ၵူႈၵေႃႉၵူႈၵူၼ်း ၶႅၼ်းတေႃႈႁႃပိုၼ်းသင်ႇသွၼ်ပၼ်လုၵ်ႈၽႂ်လၢင်းမၼ်း လၢၼ်ၽႂ် ၸိူဝ်ႉၽႂ်ၶိူဝ်းမၼ်း ႁႂ်ႈပေႃးလႆႈႁူႉပိုၼ်းၸဝ်ႈၵဝ်ႇ လႅတ်းလႅတ်းတေႃးတေႃး လီလီငၢမ်းငၢမ်းၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇႁူႉပိုၼ်းႁဝ်းၼႆ ႁဝ်းတေပွႆႇပိူၼ်ႈမႃးယဵပ်ႇႁူဝ်ႁဝ်းႁဵတ်းၼႆတိၵ်းတိၵ်းဢေႃႈၶႃႈ။ ယွၼ်ႉပိူဝ်ႈၵူၼ်းတီႈဢၼ်မႃးႁႅမ်ၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇၼႆႉၵေႃႈ ယွၼ်ႉပိူဝ်ႈတႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ၸုၼ်းငၢႆႈမႆႈၵႆႇတေႃႇ ၵူဝ်ယၢပ်ႇၵူဝ်ၽိုတ်ႇ ဢမ်ႇမေႃႁဵတ်းမေႃသၢင်ႈ မေႃသႅင်မေႃငိုၼ်းမေႃၶမ်း မေႃၸိုၼ်းမေႃယၢမ်း မီးၵူႈၸိူဝ်ႉၵူႈမဵဝ်း ဢမ်ႇမေႃႁဵတ်းမေႃသၢင်ႈ ဢမ်ႇမေႃႁႃႁူမ်ႈပီႈႁူမ်ႈၼွင်ႉႁဝ်းႁေႁဵတ်း ထၢင်ႇယႂ်ႇၽူႈၶဵၼ် ၸႂ်ယႂ်ႇၽူႈၶဵၼ် ပိုင်ႈဢိင်ၽူႈၶဵၼ် ႁူမ်ႈႁွမ်းၸွမ်းၽူႈၶဵၼ် ဢွၼ်ပိူၼ်ႈမႃးၽဵဝ်ႈ မႃးမူၺ်ႉ မႃးတိုၵ်း မႃးလိုပ်ႈၼႂ်းမိူင်းႁဝ်း၊ ဢွၼ်ပိူၼ်ႈယဵပ်ႇယမ်ႈၸိူဝ်ႉၶိူဝ်းတႆးႁဝ်း။ ႁႂ်ႈမၼ်းပေႃးၸူမ် လွၵ်းလၢႆး မၢင်ၵေႃႉ ၵူၼ်းတီႈဢၼ်ႁူႉၸၵ်းပိုၼ်းၸဝ်ႈၵဝ်ႇၼၼ်ႉၶႃႈယဝ်ႉ။ ယွင်ႈယွင်ႈမႃးမႃး ၵူၼ်းမိူင်းၵူၼ်းလိူင်ႈၼႆႉ မိူၼ်ၵၼ်တင်းသီႇလိၵ်ႈပွတ်းဢေႃႈၶႃႈ။ သီႇလိၵ်ႈပွတ်းလႄႈ ၵွင်ၽိူင်းၼႆႉ တူၵ်းၵႃႈလႂ်ၵေႃႈ ပဵၼ်ၽႆးၵႃႈၼၼ်ႉၶႃႈ။ တိုၼ်းလႆႈၶႅမ်ႉၶႃႈၸႂ်ၼႆၶႃႈၼေႃႈ။ တၢင်းႁဵတ်းတၢင်းသၢင်ႈၵေႃႈ ၶၢႆလဝ်ႈၶၢႆယႃႈ ႁုင်ယႃႈမႃးၶၢႆ။ ၵူၼ်းမိူင်းတႆးႁဝ်း ၶႂ်ႈပဵၼ်သင်ပဵၼ် ဢမ်ႇလူဢမ်ႇတူၺ်း။ တွၼ်ႈတႃႇလုၵ်ႈမေးၸဝ်ႈၵဝ်ႇလႄႈ တွၼ်ႈတႃႇၸဝ်ႈၵဝ်ႇ လႆႈမီးၼႃႈမီးတႃ ယွင်ႈဢႃႇၼႃႇဢမ်းၼၢတ်ႈႁႅမ်ၵႃႈ ယွင်ႈၶႂ်ႈႁဵတ်းၶီႈၶႃၽူႈၶဵၼ်ပႃး ၵူၼ်းၸိူင်ႉၼႆ ၵဵပ်းဝႆႉၵေႃႈ ၼၵ်းၼမ်ႉၼၵ်းလိၼ် သုမ်းၶဝ်ႈသုမ်းၼမ်ႉ ၼႂ်းမိူင်းတႆးႁဝ်းတႄႉတႄႉဝႃႈဝႃႈၶႃႈဢေႃႈ။ ၵူၼ်းမိူင်းၵူၼ်းလိူင်ႈ မႃးႁဵတ်းၸဝ်ႈႁဵတ်းၶုၼ်ၼႆႉ မၼ်းႁဵတ်းႁႂ်ႈမိူင်းႁဝ်း သုၵ်ႉယုင်ႈဢူၼ်ႈၵဝ်း ႁဵတ်းၼႆၶႃႈဢေႃႈ။ ၵူၼ်းမိူင်းတိုၼ်းတေဢမ်ႇလႆႈၶတ်းၸိုၼ်ႈယဵၼ်ၸႂ်၊ ၵူၼ်းမိူင်းတိုၼ်းတေဢမ်ႇမီးဝၼ်းၶိုၼ်ႈယႂ်ႇမႂ်ႇသုင်လႆႈၼႆၶႃႈၼေႃႈ။ ယွၼ်ႉပိူဝ်ႈတၢင်းႁူႉၶဝ်တိုၼ်ႈ တၢင်းဝူၼ်ႉၶဝ်တိုၼ်ႈ ၶဝ်ႁၼ်ပုၼ်ႈသုၼ်ႇတူဝ် ၶဝ်ဝူၼ်ႉတႃႇၵူၼ်းတင်းၼမ်။ သင်ပဵၼ်ၼမ်ႉၵွင် ပဵၼ်ၼမ်ႉမေႃႇ ၼမ်ႉဢေႃးလွၵ်းတိၼ်ၵႂၢႆးၼႃႇ မၼ်းဢမ်ႇၸႂ်ႈၼမ်ႉပၢင်ႇလၢႆႇၶႃႈလူး၊ မၼ်းဢမ်ႇၸႂ်ႈၼမ်ႉသမုၵ်ႉတရႃႇၶႃႈလူး။ ပေႃးပဵၼ်ၵူၼ်းလီၼႆ ၼမ်ႉၸႂ်ၵႂၢင်ႈ မိူၼ်ၼမ်ႉပၢင်ႇလၢႆႇ မိူၼ်ၼမ်ႉသမုၵ်ႉတရႃႇၶႃႈဢေႃႈ။ ၼမ်ႉသမုၵ်ႉတရႃႇၵေႃႈ ဢမ်ႇႁူႉၸၵ်းၵွၼ်ႇၶႃႈယဝ်ႉ။ ၵူၼ်းႁၼ်ပုၼ်ႈသုၼ်ႇတူဝ်ၼႆႉ ၶဝ်ယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇၶဝ်ၼၼ်ႉ ၵႄႇၼႃႇ ၶႅၼ်ႇၼႃႇ လႅၵ်ႈၼႃႇ ႁူႉၼႃႇ မေႃၼႃႇ ၶဝ်ယုမ်ႇတူဝ်ၶဝ်ၸိူင်ႉၼၼ်။ တၢင်းဝူၼ်ႉတိုၼ်ႈတႄႉဝႃႈ ဢွၼ်ပိူၼ်ႈမႃးယဵပ်ႇၸိူဝ်ႉယဵပ်ႇၶိူဝ်းႁဝ်း ဢွၼ်ပိူၼ်ႈမႃးပေႉၵိၼ်ၶိူဝ်းႁဝ်း ဢမ်ႇပေႃး ၶဝ်သမ်ႉၵွႆမႃးႁႅမ်ၶိူဝ်းႁဝ်းထႅင်ႈတိၵ်းတိၵ်းၸိူင်ႉၼႆ တေႁဵတ်းႁႂ်ႈမိူင်းတႆးၼႆႉ လႆႈၶိုၼ်ႈယႂ်ႇမႂ်ႇသုင်မိူဝ်ႈလႂ်။ ပႃႇတီႇတူၵ်းတႅမ်ႇဝၢၼ်ႈႁၢမ်း ဢမ်ႇၶႂ်ႈႁွင်ႉဝႃႈ ၸိုဝ်ႈတႆးၵေႃႈ လူဝ်ႇဝႃႈ ပႃႇတီႇတူၵ်းတႅမ်ႇဝၢၼ်ႈႁၢမ်းၵူၺ်းဝႃႈ သူၼႆႉလႄႈ ပဵၼ်မူႇပဵၼ်ၸုမ်း ပဵၼ်ၽုင်ပဵၼ်ၵႄႇ ဢွၼ်ပိူၼ်ႈမႃးၵိၼ်မႃးတဝ်ႇ ၼႂ်းမိူင်းတႆးႁဝ်းတိၵ်းတိၵ်း။ တေဝႃႈသူလၵ်းလီၼႃႇႁိုဝ်ၸိူင်ႉၼၼ်။ ႁဵတ်းမီးၵူၼ်းမၢင်ၵေႃႉမၢင်ၵေႃႉ ပိူၼ်ႈၵူၼ်းတႃမွတ်ႇဢႃႈ ၶၢဝ်ႇငၢဝ်းမေႃတူၺ်း ဢမ်ႇတၢင်ႇတိုၵ်ႉမႃးဝႃႈ ယႃႇပေလႃႇလႄႈ သိုၵ်း SSPP ၼႆႉ ယႃႇပေလႃႇလႄႈ ၽႃႇၵၢင်ဝၢင်းၶိုင်ႈလႄႈ ပေႃႈမႄႈၵူၼ်းမိူင်း ယႃႇပေႁဵတ်းၶႃးၶဵဝ်ၵၢင်ၵွင်ဝႃႈ။ ၼႆႉၵေႃႈ ဢွၵ်းဢေႃတိုၼ်ႈတႄႉဝႃႈ မီးတႃၵေႃႈႁႂ်ႈမေႃတူၺ်း မီးႁူၵေႃႈႁႂ်ႈမေႃထွမ်ႇ တူၺ်းၵႂႃႇႁႂ်ႈမၼ်းပေႃးၸေးၶႃႈလူး ၼႂ်းမိူင်းတႆးႁဝ်းၶႃႈၼၼ်ႉ တူၺ်းႁႂ်ႈပေႃးတိုၵ်းၶွပ်ႇတိုၵ်းႁိင်း တိုၵ်းပိုၼ်ႉမၼ်းၶႃႈလူး။ ၼႆႉမႃးၼင်ႈၶၢႆၵူႈလူင်းႁႂ်ႈလၢတ်ႈ ပေႃးပဵၼ်တိၼ်ပဵၼ်မိုဝ်း ပေႃးလဵၼ်ႈပေႃးလၢႆႈသေဝႃႈ ပေႃးပိူၼ်ႈၸွပ်ႇထၢမ်မႃး ႁူႉလွင်ႈတႄႉ ႁႂ်ႈမၼ်းႁူႉၵွၼ်ႇ။ ပေႃးမႃးလၢတ်ႈႁႂ်ႈမႃး လႆႈထူပ်းတူဝ် တီႈဢၼ်ၶဝ်ၺႃး ပီႈၼွင်ႉၵူၼ်းလွႆ တီႈဢၼ်ၾႆးမႆႈၶိူၼ်းႁေလႄႈ သမ်ႉဝႃႈလႆႈထူပ်းတူဝ်တႄႉ ႁႂ်ႈမႃးႁူႉတႄႉၶႃႈဝႃႈၼႆ။ ၵူၼ်းတီႈဢၼ်ပဵၼ်ၸႂ်ပေႃႈမႄႈၵူၼ်းမိူင်းႁေလႄႈ ဢၼ်မေႃႁၵ်ႉတႆးၼႆႉၶႃႈၼႃႇ သူၸဝ်ႈဢမ်ႇလူဝ်ႇသႂ်ႇၸိုဝ်ႈသူဝႃႈပဵၼ်တႆး ၶႂ်ႈဝႃႈပဵၼ်ဢၢႆႈသင်ၵေႃႈဝႃႈလႃႈ ဢၢႆႈလမ် ဢၢႆႈၵမ်ႇ ဢၢႆႈသႃး ဢၢႆႈသင်ဢႃႈ ဢၢႆႈသၢမ်လဝ်ႈတၢင်းႁၢမ်းၼႆႉ ၶႂ်ႈဝႃႈၸိူင်ႉၼႆၵေႃႈဝႃႈလႃႈ ၸိုဝ်ႈသူၼႆႉ ၶႂ်ႈတၢင်ႇၸိုဝ်ႈသင်ၵေႃႈတၢင်ႇလႃႈ သူယႃႇပေမႃးသႂ်ႇပႃးၸိုဝ်ႈတႆး တၢၼ်ႇၼႃႈသူတႄႉဝႃႈ ပဵၼ်တႆးမေႃႁၵ်ႉတႆး ပဵၼ်တႆးပဵၼ်ၸႂ်တႆးၼႆႉ မၼ်းၶၢႆၸိုဝ်ႈသဵင်တႆးႁဝ်းၼႃႇ မၼ်းယႃႉသေလီတႆးႁဝ်းလူးၼႃႇ မႃးၸႂ်ႉၸိုဝ်ႈတႆးႁေ ပေႉၵိၼ်တႆး လူလၢႆတႆးၼႆႉ မၼ်းမီးၽွၼ်းလီသင် ၼၵ်းၼမ်ႉၼၵ်းလိၼ်ႁဝ်းဝႆႉဢႃႈ။ ပေႃးပဵၼ်တႆးလူဝ်ႇမေႃႁၵ်ႉတႆးဢိူဝ်ႈ၊ ပေႃးပဵၼ်တႆးလူဝ်ႇပဵၼ်ၸႂ်တႆးဢိူဝ်ႈ။ ၽူႈၶဵၼ်တေၶဝ်ႈမႃးတၢင်းလႂ် တႆးႁဝ်းလူဝ်ႇလၢတ်ႈၵၼ်ဢိူဝ်ႈ၊ တႆးႁဝ်းလူဝ်ႇလႆႈၸွႆႈၵၼ်ၵႅတ်ႇၶႄႁႄႉၵင်ႈဢိူဝ်ႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်း ႁဝ်းလူဝ်ႇပဵၼ်ၸိူင်ႉၼႆၶႃႈ ပေႃးႁဝ်းပဵၼ်တႆး။ တူၺ်းလႄႈ မိူင်းပိူၼ်ႈ ဢၼ်ၶုၼ်ပိူၼ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၽႂ်ႁတ်းၵႂႃႇလူလၢႆပေႉၵိၼ် တႃသူဢမ်ႇလဵတ်ႈႁဵၼ်းတူၺ်းလႃႈ။ ၵူၼ်းတီႈဢၼ်မႃးဝႃႈ ပေႃႈမႄႈၵူၼ်းမိူင်းၼႆႉ ႁႂ်ႈၽႃႇၵၢင်ဝၢင်းၶိုင်ႈ ယႃႇပေပဵၼ်ၶႃးၶဵဝ်ၵၢင်ၵွင်ႈ ဢၼ်ဝႃႈၼႆၶႃႈၼေႃႈ။ ၶႂ်ႈၽၢၵ်ႇထိုင် ၼႄႈ မႃးတူၺ်းၽၢႆႇလဵဝ် ႁႂ်ႈဝႃႈတိၵ်းတိၵ်း ဝႃႈတိၵ်းတိၵ်း။ သူတီႈၼႂ်းၶၢဝ်ႇၼႂ်းငၢဝ်း ၼႂ်းလိၵ်ႈၼႂ်းလၢႆးပိူၼ်ႈ ပေႃးၶေႃႈႁၵ်ႉသၢၵ်ႈသေႇမၼ်း ပိူၼ်ႈပေႃးၸႅင်ႈလႅင်းလီၼႃႇ ပိူၼ်ႈဢဝ်လူင်းမႃးၼႂ်းၽဵတ်ႉၼႂ်းလၢႆးၼႆႉ လူဝ်ႇဝႃႈႁိုဝ်ထႅင်ႈ။ ၼႆႉသမ်ႉတင်းတိုၵ်ႉဝႃႈ ၵူၼ်းမိူင်းၽႃႇၵၢင်ဝၢင်းၶိုင်ႈ ၵူၼ်းမိူင်းၽႃႇၵၢင်ဝၢင်းၶိုင်ႈ။ မႃးဝႃႈ ၵူၼ်းမိူင်းမီးဢွၵ်းဢေႃထတ်းသၢင်ႈ ၵူၼ်းမိူင်းမေႃတူၺ်း လူဝ်ႇၵိၼ်ယိူဝ်ႈၵူၺ်း ဢမ်ႇလူဝ်ႇၵိၼ်ၶဝ်ႈဢႃႈ။ ၵူၼ်းတီႈဢၼ်မႃးၼႄးၵူၼ်းမိူင်းၼႆႉ မၼ်းလူဝ်ႇၵိၼ်ယိူဝ်ႈတင်းပိူၼ်ႈ။ ဝႃႈလႃႈ ပေႃႈမႄႈယၢမ်ႈလဵင်ႉယိူဝ်ႈယႂ်ႇမႃးယူႇ မၼ်းၸွင်ႇမေႃဝႃႈႁင်းပိူၼ်ႈ ႁႂ်ႈၵူၼ်းမိူင်းၵိၼ်ယိူဝ်ႈၼႆ။ မႂ်ႇသုင်ၶႃႈ။